ႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 2 2021 ၶႃႈ၊ ပီတႆး 2115 ၼီႈ ၶမ်ႈၶိုၼ်းၼႂ်းဝၼ်းၸၼ်ၼႆႉၼေႃႈ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ ႁူမ်ႈၵၼ်ယွၼ်းသူးပၼ် ႁႂ်ႈဝိၺိၺ်ႇၶွၼ်ငဝ်း ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ႁႂ်ႈၵႂႃႇႁွတ်ႈထိုင် သုၵတိ တီႈၵတ်းယဵၼ် ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး လႄႈ ပီႈၼွင်ႉၵူၼ်းၸၢဝ်းၶိူဝ်း ဢွၵ်ႇမႃး ၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဢၼ်သိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃး ဝႃႈၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေၶိုတ်းတၼ်း ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ပဵၼ်ၸိူင်ႉၵႃႈလႄႈၶႃႈ ၸူဝ်ႈၶၢဝ်းၶႃႈ ပႆႇၵႂႃႇတူၺ်း သၢမ်ႁူဝ်ၶေႃႈၶၢဝ်ႇၼၼ်ႉၼႆႉၼေႃႈ ႁဝ်းၶႃႈ ဢွၼ်ၵၼ် မႃးထတ်းသၢင်ထတ်းထွင်တူၺ်းၼႆႉၼေႃႈ လွင်ႈၵမ်ႉထႅမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၼၼ်ႉၼႆႉၼေႃႈ တေလႆႈဝႃႈ မီးယူႇၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်းၼႆႉၵေႃႈ ဝႃႈလႆႈၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် လႄႈ ၶႂ်ႈၽၢၵ်ႇထိုင် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်မီးယူႇၼႂ်းၼႃႈသိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇ ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မိူဝ်ႈပၢင်တိုၵ်းၼႂ်း ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉၼၼ်ႉၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ၵွၼ်ႇပၢင်တိုၵ်းၼၼ်ႉ တေမီးပေႃႈမႄႈၵူၼ်းမိူင်း ဢၼ်လႆႈထုၵ်ႇသိုၵ်းဝၢၼ်ႈႁႆး ဢမ်ႇၼၼ် သိုၵ်းဝၢၼ်ႈႁၢမ်းၼႆႉၼေႃႈ လႆႈတဵၵ်းတဵင်ပေႃႈမႄႈၵူၼ်းမိူင်း ဢဝ်ယႃႈမိူဝ်ႇယႃႈၵွင်ႉ သႂ်ႇပၼ်ၼႂ်းၶဝ်ႈၼမ်ႉတၢင်းၵိၼ်သေလႄႈ ၵႂႃႇၵမ်ႉထႅမ်ပၼ် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ RCSS ဢၼ်တူၵ်းဝႆႉၼႂ်းၼႃႈတီႈပုၼ်ႈၽွၼ်း ၼႂ်းဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၵေႃႈလႆႈၵိၼ်ၶဝ်ႈၼမ်ႉတၢင်းၵိၼ် တီႈၵူၼ်းဝၢၼ်ႈၵူၼ်းမိူင်း ဢၼ်ထုၵ်ႇသိုၵ်းဝၢၼ်ႈႁႆးတဵၵ်းတဵင် ဢဝ်ၵႂႃႇၵမ်ႉထႅမ်ပၼ်ၼၼ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပေႃးထိုင်မႃး ၵၢင်ၼႂ်ၸဝ်ႉ ဝၼ်းထီႉ 15 ၼႆႉၼေႃႈ ၼႆႉၵေႃႈ သိုၵ်းဝၢၼ်ႈႁႆး လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ ႁူမ်ႈႁွမ်းၵၼ် ႁႅင်းသိုၵ်း 300 ပၢႆ ၼႆႉၼေႃႈ ယဝ်ႉၵေႃႈ ႁဵတ်းပဵၼ်သၢမ်ငႃးသိုၵ်း ၶဝ်ႈလေႃႇတိုၵ်း RCSS ၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လႆႈလူႉၼိူဝ်ႉသၢႆၸႂ် လႆႈတူၵ်းသုမ်းၵႂႃႇ ၼႂ်းပၢင်တိုၵ်း 18 ၵေႃႉ ၼႆႉၼေႃႈ။ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈၼမ်ႉတႃတူၵ်း မွၵ်ႈတႃယွႆႉ ပဵၼ်ဢၼ်ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းၵၼ်တႄႉတႄႉ ၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လွင်ႈၵမ်ႉထႅမ် ၶဝ်ႈၼမ်ႉတၢင်းၵိၼ်ၼၼ်ႉ ၼႆႉၼေႃႈ။ သင်မႃးတေႁႂ်ႈလီၼႆ တေႁႂ်ႈၵႂႃႇၵမ်ႉထႅမ်ပၼ် တီႈလုမ်းၵပ်းသၢၼ်ၼႆႉ တေလီၶႃႈ။ သင်ဝႃႈမႃးၵမ်ႉထႅမ်ပၼ် တီႈၼႃႈသိုၵ်းၼၼ်ႉ ဝူၼ်ႉဝႃႈ မၼ်းဢမ်ႇပေႃးၶႂ်ႈလီ ၼႆႉၼေႃႈ။ ၼႆႉႁဝ်းၶႃႈ ၵူဝ်လႆႈၺႃး ယႃႈမိူဝ်ႇယႃႈၵွင်ႉထႅင်ႈ ၼႆႉၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင် ၶႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဝႆႉသတိဝီႇရိယၼမ်ၼမ် ၼႆႉၼေႃႈ။ ဝၼ်းမိူဝ်ႈၼႆႉ သိုၵ်းဢူၺ်းလီပွတ်းႁွင်ႇၶဝ် သိုၵ်းဝၢၼ်ႈႁႆး လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ ၶဝ်မၢင်ၵူႈလၢႆး ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ။ တိုၵ်းဢဝ်တေႃႇဢဝ် ဢမ်ႇပေႉၵေႃႈ ၶဝ်တေၸႂ်ႉၺၢၼ်ႇထႅင်ႈ ၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈ လူဝ်ႇလႆႈဝႆႉသတိဝီႇရိယၵၼ် ၼမ်ၼမ်ၶႃႈ။ ယႃႇဝႆႉမဝ်မၢင်လႃးလႃး ၼႆႉၼေႃႈ။ ၵွပ်ႈဝႃႈ ယိူင်းဢၢၼ်းလႄႈ ယိူင်းမၢႆ တပ်ႉသိုၵ်းဝၢၼ်ႈႁႆး လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇၼၼ်ႉ ၶႂ်ႈလိုပ်ႈလမ်း RCSS ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႂ်ႈဢွၵ်ႇၵႂႃႇမိူင်းၸိုင်ႈတႆးပွတ်းႁွင်ႇလႆႈၶႃႈ။ ၵွပ်ႈၼၼ် ယႃႇဝႆႉမဝ်မၢင်လႃးလႃးၶႃႈ။ ဢမ်ႇဝႃႈတေပဵၼ် ပီႈၼွင်ႉၵူၼ်းမိူင်းၶႃႈ ၶဝ်ႈၼမ်ႉတၢင်းၵိၼ် မႃးၵမ်ႉထႅမ် မႃးၸွႆႈထႅမ် တႄႉမႅၼ်ႈယူႇ ၼႆႉၼေႃႈ။ ၵူၺ်း သင်ဝႃႈ တပ်ႉသိုၵ်းဝၢၼ်ႈႁႆး တဵၵ်းတဵင်ၸႂ်ႉမႃးပၼ် ဢဝ်ယႃႈမိူဝ်ႇယႃႈၵွင်ႉ သႂ်ႇမႃးပၼ်ၶႃႈ။ ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လႆႈထူပ်းၽေးၶဵၼ်ၵႂႃႇ။ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိၵၼ် ယႃႇဝႆႉမဝ်မၢင်လႃးလႃးၶႃႈ။ ဢေႃႈၶႃႈ သိုပ်ႇၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်း ၼႆႉၼေႃႈ။ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၶႃႈ။ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် ၼႂ်းဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ 2 ဝၼ်းထပ်းၵၼ် ၼႆယဝ်ႉ။ ၽၢႆႇပိုၼ်ၽၢဝ်ႇ သိုၵ်းၶၢင် KIA ပိုၼ်ၽၢဝ်ႇဝႆႉဝႃႈ ဝၢႆးသေ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ႁိုင်ၶၢဝ်းတၢင်း 20 ဝၼ်းပၢႆၼၼ်ႉၼႃႇ ထိုင်မႃးမိူဝ်ႈဝႃး ဝၼ်းထီႉ 20 လိူၼ်ထူၼ်ႈ ထိုင်မႃးဝၼ်းထီႉ 20 မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 2021 ၼၼ်ႉၼႃႇ သိုၵ်းမၢၼ်ႈ တပ်ႉမ 99 ၶိုၼ်ႈတိုၵ်း ယိုဝ်းသိုၵ်းၶၢင် KIA တီႈႁိမ်းဝၢၼ်ႈတီးမႃႉ ဢိူင်ႇတီးမႃႉ ၸႄႈဝဵင်းမူႇၸေႊ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ ၼႆယဝ်ႉ။ ထိုင်မႃးဝၼ်းထီႉ 21 လိူၼ်ထူၼ်ႈ 2 2021 ၶၢဝ်းယၢမ်းဝၢႆးဝၼ်း 3 မူင်းၼၼ်ႉၵေႃႈ သိုၵ်းမၢၼ်ႈ ယူႇတီႈၵွင် ပျီႇတူႉၸိတ်ႉသေ ယိုဝ်းမၢၵ်ႇလူင် ပိုတ်းယိုဝ်းသႂ်ႇ တပ်ႉပၢင်သဝ်း သိုၵ်းၶၢင် KIA ထႅင်ႈဝႃႈၼႆ။ ယွၼ်ႉပိူဝ်ႈသိုၵ်းမၢၼ်ႈ ဢဝ်မၢၵ်ႇလူင်ပိုတ်းယိုဝ်းလႄႈ မၢၵ်ႇလူင်တိူဝ်ႉၸပ်းၺႃး ၵူၼ်းၼႂ်းပိုၼ်ႉတီႈၼိုင်ႈၵေႃႉ လႆႈလူႉသဵင်ႈတၢႆၵႂႃႇ ၼႂ်းဢွင်ႈတီႈၼၼ်ႉၵမ်းလဵဝ်ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ၽၢႆႇသိုၵ်းမၢၼ်ႈ မီးလွင်ႈၽိူမ်ႉထႅမ်ႁႅင်းသိုၵ်း ၵႃးသိုၵ်းမၢၼ်ႈထႅင်ႈႁႃႈလမ်း ၶိုၼ်ႈၵႂႃႇတၢင်းဝၢၼ်ႈတီးမႃႉထႅင်ႈယူႇၼႆယဝ်ႉ။ တေႃႇထိုင်မႃး မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 2 2021 ၶႃႈ သွင်ၽၢႆႇတိုၵ်ႉမီးလွင်ႈၶဵင်ႇၶႅင်ၵၢၼ်သိုၵ်းၵၼ်ဝႆႉယူႇဝႃႈၼႆ။ ၵဵဝ်ႇလူၺ်ႈလွင်ႈလႆႈပဵၼ်ပၢင်တိုၵ်းၵၼ်ၼႆႉသေ ၸွမ်သိုၵ်းလူင် ၼေႃႇပူႇ ၽူႈၶၢၼ်ပၢၵ်ႇသိုၵ်းၶၢင် KIA လၢတ်ႈဝႃႈ လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမူႇၸေႊ။ ၼႂ်းၵႄႈၵၢင်ပၢင်တိုၵ်းၼႆႉ တူၵ်းမႅၼ်ႈတၢင်းၽၢႆႇဢွၵ်ႇဝဵင်းမူႇၸေႊ ၽၢႆႇသိုၵ်းမၢၼ်ႈၶဝ် ယင်းတိုၵ်ႉထႅမ်ႁႅင်းသိုၵ်းၶဝ်ႈမႃးထႅင်ႈဝႆႉယူႇၼႆယဝ်ႉ။ ပိၵ်ႉသမ်ႉဝႃႈ သိုၵ်းမၢၼ်ႈတင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈၼႂ်းၸိုင်ႈတႆးပွတ်းႁွင်ႇသေတႃႉ တၢင်းမိူင်းၶၢင်တႄႉ ငဝ်းလၢႆးတိုၵ်ႉၼိမ်သဝ်းဝႆႉယူႇဝႃႈၼႆ။ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈ KIO ၼႆႉ ပဵၼ်ၸုမ်းဢၼ်ဢမ်ႇပႆႇလႆႈလူင်းလၢႆးမိုဝ်းၵိုတ်းတိုၵ်း လိုဝ်ၶေႃႈမၢႆ NCA ပဵၼ်ၽူႈၶဝ်ႈၸုမ်းၶွမ်ႇမတီႇ ဢုပ်ႇဢူဝ်းငူပ်ႉငီႉၵၢၼ်မိူင်း ႁူမ်ႈတုမ် FPNCC ဢၼ်ၸုမ်းသိုၵ်းဝႃႉ UWSA ဢွၼ်ႁူဝ်ဝႆႉၼၼ်ႉသေ မီးၽူႈၶဝ်ႈၸုမ်း တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO လႄႈ KIA၊ တပ်ႉသိုၵ်းမိူင်းလႃး MNDAA၊ ပႃႇတီႇမႂ်ႇသုင်ၸိုင်ႈတႆး လိုဝ်ဝႃႈ တပ်ႉသိုၵ်းဝၢၼ်ႈႁႆး SSPP/SSA၊ တပ်ႉသိုၵ်းၵူဝ်းၵၢင်ႉ MNDAA၊ တပ်ႉသိုၵ်းလွႆတဢၢင်း TNLA လႄႈ တပ်ႉသိုၵ်းယၶႅင်ႇ AA ၼႆယဝ်ႉ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ပဵၼ်လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မီးယူႇၸဵတ်းၸုမ်းၼႆၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ပဵၼ်လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇသေတႃႉၵူၺ်း ဢမ်ႇမႃးၸွႆႈၵၢၼ်ၸွႆႈငၢၼ်း ၸုမ်းဢူၺ်းလီသိုၵ်းပွတ်းႁွင်ႇၶႃႈ။ ဢၼ်ၼႆႉ ႁဵတ်းႁႂ်ႈသိုၵ်းမၢၼ်ႈ ဢမ်ႇပဵင်းပေႃးၸႂ် ယဝ်ႉၵေႃႈ ႁႅၼ်းသိုၵ်းၶဝ်ႈလေႃႇတိုၵ်းဝႆႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ် သိုၵ်းဝၢၼ်ႈႁႆးလႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ ဢၼ်မႃးလေႃႇမႃးတိုၵ်း တပ်ႉသိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ဢမ်ႇႁၼ်လီလွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၼၼ်ႉၼႆၼေႃႈ ႁဝ်းၶႃႈတေလႆႈႁၼ်တႅၵ်ႇလႅင်းဝႃႈ သိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း ပွၵ်ႈၵမ်းၼႆႉ မီးယိူင်းဢၢၼ်းလႄႈယိူင်းမၢႆ ဢမ်ႇၶႂ်ႈႁႂ်ႈ NCA လိူၼ်ႈၵႂႃႇတၢင်းၼႃႈ ယဝ်ႉၵေႃႈ ဢမ်ႇၶႂ်ႈႁၼ်မိူင်းႁူမ်ႈတုမ် ပဵၼ်မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၶႃႈ။ ၵွပ်ႈၼၼ် သိုၵ်းမၢၼ်ႈ တေၶႂ်ႈၵုမ်းထိင်းဢႃႇၼႃႇဝႆႉၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၶဝ်လၢတ်ႈဝႃႈ တေၵုမ်းထိင်းဢႃႇၼႃႇဝႆႉ ၶၢဝ်းတၢင်း 1 ပီၵူၺ်း တေၸတ်းႁဵတ်းပၢင်လိူၵ်ႈတင်ႈထႅင်ႈ ဢၼ်ၼႆႉၵေႃႈ ဢမ်ႇမီးၽႂ်ႁပ်ႉႁွင်းလႆႈၶႃႈ ဝႃႈသိုၵ်းမၢၼ်ႈ တေယိုတ်းဢႃႇၼႃႇၸိုင်ႈမိူင်းၵႂႃႇထႅင်ႈပီလဵဝ် ဢၼ်ဝႃႈၼၼ်ႉ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃး သိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃး ပီယၢဝ်းၶၢဝ်းႁိုင်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ၶၢဝ်းတၢင်း 60 ပီပၢႆ ဢၼ်ၼႆႉၵေႃႈ တေလႆႈဝႃႈ ႁိုင်တႄႉတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢၼ်တိုၵ်ႉၵိူတ်ႇဢွၵ်ႇမႃးမႂ်ႇမႂ်ႇ ယဝ်ႉၵေႃႈ ဢၼ်တိုၵ်ႉပဵၼ်ၼုမ်ႇယိင်းၼုမ်ႇၸၢႆးၵေႃႈ ပေႃးတေၶႂ်ႈလူင်လိုမ်းၵႂႃႇယဝ်ႉၶႃႈ။ ဢမ်ႇႁူႉဝႃႈ မိူင်းတႆး လိုဝ်ဝႃႈ မိူင်းမၢၼ်ႈၼႆၼေႃႈ။ ဢေႃႈၶႃႈ မၼ်းၵေႃႈပဵၼ်မိူင်းသၼ်လွႆၸိုင်ႈတႆးၶႃႈၵူၺ်း သိုၵ်းမၢၼ်ႈၶဝ်မႃးသိမ်းဢႃႇၼႃႇၸိုင်ႈမိူင်း မိူၼ်ၼင်ႇၶဝ်လႆႈသိမ်းဢႃႇၼႃႇၸိုင်ႈမိူင်း ဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးၶႃႈ ပွင်ႇၸႂ်ၵၼ်ဝႆႉ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ ႁူမ်ႈယွၼ်းသူးပၼ် ဝိၺ်ႇၺၢၼ်ႇၶွၼ်ငဝ်း ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ႁႂ်ႈၵႂႃႇႁွတ်ႈထိုင် သုၵတိ တီႈၵတ်းယဵၼ်သေၵမ်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 2021 ၶႃႈ ၶၢဝ်းယၢမ်းၵၢင်ၼႂ် ပေႃႈမႄႈၵူၼ်းမိူင်း ဢွၼ်ၵၼ် ၵပ်းသွမ်းသင်ၶၸဝ်ႈ တီႈဝတ်ႉၵွင်းမူးၶမ်း ပွၵ်ႉၸၢၼ်းဝဵင်းမူႇၸေႊလႄႈ ယၢမ်းၵၢင်ၶမ်ႈသမ်ႉ သင်ၶၸဝ်ႈ ပေႃႈမႄႈၵူၼ်းမိူင်း ႁူမ်ႈၵၼ် သူင်ႇၽွၼ်းဝူၺ်ႇ ဝၵ်ႉၵုသူဝ်ႇပၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်း လႄႈ တဵင်ႈၵၢဝ်ႇယွၼ်းသူးပၼ် ဝိၺ်ႇၺၢၼ်ႇၶွၼ်ငဝ်း ၶဝ်ၸဝ်ႈ 18 ၵေႃႉၼႆႉၼေႃႈ ႁႂ်ႈၵႂႃႇႁွတ်ႈထိုင် သုၵတိ တီႈၵတ်းယဵၼ် ၼႆယဝ်ႉၶႃႈ။ ပေႃႈမႄႈၵူၼ်းမိူင်းဝဵင်းမူႇၸေႊ ႁူမ်ႈၵၼ်တဵင်ႈၵၢဝ်ႇယွၼ်းသူးပၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်း တီႈၼႂ်းဢိူင်ႇၼႃးမၢၵ်ႇၶေႃး ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 2021 ၶႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ ယႃႇပေလိုမ်းၼႆႉၼေႃႈ ပဵၼ်ၵေႃႉသိုၵ်းၵေႃႉႁၢၼ်ၼေႃႈၶႃႈ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တူဝ်တၢႆၵေႃႈ ၸိုဝ်ႈဢမ်ႇႁၢႆၶႃႈ။ ၵေႃႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း တႃႇတေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈၵူၺ်း သမ်ႉမႃးလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ ႁႂ်ႈၵႂႃႇႁွတ်ႈထိုင်တီႈၵတ်းယဵၼ် တီႈဢၼ်လွတ်ႈၽေးၶဵၼ်သေၵမ်းၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉၶႃႈ ဢွၼ်ၵၼ်မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး ဢမ်ႇဝႃႈတေပဵၼ် ပီႈၼွင်ႉတႆး ပီႈၼွင်ႉၶၢင် ပီႈၼွင်ႉယၢင်း လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈဢၼ်ယူႇၼႂ်းမိူင်းသလွႆၸိုင်ႈတႆး ဢမ်ႇဝႃႈတေပဵၼ် လူင်ၵျွင်းၵေႃႈလီ ဢမ်ႇဝႃႈတေပဵၼ် လုင်းသႃႇသမႃႉၶဝ် ၸႃႉၵႂႃႇၸိူဝ်းၼႆႉၼႆႉၼေႃႈ၊ ဢမ်ႇဝႃႈတေပဵၼ် ၵူၼ်းႁဵတ်းၵၢၼ်လူင်ပွင်ၸိုင်ႈ ဢမ်ႇဝႃႈတေပဵၼ် ၸဝ်ႈၶွင်လၢၼ်ႉၶၢႆၶူဝ်းၶၢႆၵုၼ်ႇ ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇႁၼ်လီၸွမ်း လွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း။ ဢၼ်ၼႆႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး ဢွၼ်ၵၼ်လုၵ်ႉၶိုၼ်ႈၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း။ ႁဝ်းၶႃႈတေႁၼ်ဝႃႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ဝၼ်းၼႆႉၵေႃႈ 22 ဝၼ်းတဵမ်ၼႆႉၼေႃႈ။ ၼႆႉၵေႃႈ သိုၵ်းမၢၼ်ႈ ဢမ်ႇလႆႈယူႇ ဢမ်ႇလႆႈသဝ်း ဢမ်ႇလႆႈယူႇၵတ်းယဵၼ်ၶႃႈ။ ၵွပ်ႈၼၼ် ယွၼ်ႉဝႃႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးၼႆႉၼေႃႈ။ ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၵေႃႈ လႆႈဢွၵ်ႇမႃးၼႄၵၢင်ၸႂ် တင်းၼမ်တင်းလၢႆၶႃႈ။ မိူၼ်ၼင်ႇၼႆ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူၼ်ၼင်ႇဝဵင်းတႃႈၶီႈလဵၵ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈၵေႃႈ ဢွၼ်ၵၼ်ဢွၵ်ႇမႃး ၼပ်ႉႁူဝ်မိုၼ်ႇႁူဝ်ႁဵင်မၼ်းၶႃႈ။ ယဝ်ႉၵေႃႈ တီႈဝဵင်းလွႆလႅမ် ပၢင်လူင်ၶႃႈ မိူင်းသလွႆၸိုင်ႈတႆးၶႃႈ ဢၼ်ၼႆႉၵေႃႈ ဢွၵ်ႇမႃးၼပ်ႉႁူဝ်မိုၼ်ႇႁူဝ်ႁဵင်မိူၼ်ၵၼ်ၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉၶၢင်ၶဝ်ၼႆႉၼေႃႈ မိူင်းမြစ်ႉၸီးၼႃးၼႆႉၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢွၵ်ႇမႃးတင်းၼမ်တင်းလၢႆမိူၼ်ၵၼ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ သုၼ်ႇတူဝ်ၶႃႈ ၸၢႆးၼုမ်ႇတႄႉၵေႃႈ ဢမ်ႇႁၼ်လီၸွမ်း ၼင်ႇၵဝ်ႇၼႆႉ လွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ဢၼ်ၼႆႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး လႆႈထူပ်းတၢင်းယၢပ်ႇၽိုတ်ႇဝႆႉၶႃႈ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၵေႃႈဝႃႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ဢမ်ႇႁိုင်သင်ၵေႃႈ လႆႈသင်ႇပိၵ်ႉဢိုတ်းၾဵတ်ႉပုၵ်ႉ ဢၼ်ၼႆႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ သင်ဝႃႈပဵၼ်လူင်ပွင်ၸိုင်ႈ ဢၼ်ပေႃႈမႄႈၵူၼ်းမိူင်း လိူၵ်ႈတင်ႈၶိုၼ်ႈမႃးၼႆႉ တေဢမ်ႇႁဵတ်းလွၵ်းလၢႆးၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် လၢႆးႁဵတ်းလၢႆးသၢင်ႈ သိုၵ်းဢၼ်ဢမ်ႇၶိုတ်းၵၢပ်ႈၶိုတ်းပၢၼ် ဢမ်ႇၶိုတ်းၵူၼ်းရုၼ်ႈမႂ်ႇၶႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ် လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉၼႆႉၼေႃႈ။ ဢမ်ႇဝႃႈတေပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူၼ်းၼွၵ်ႈမိူင်းၶဝ် ယွၼ်းႁႂ်ႈတပ်ႉသိုၵ်းမၢၼ်ႈ ပွႆႇပၼ်ၶိုၼ်း ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသုၵျီႇ လႄႈ ပရထႃးၼႃးထိပတီးၼႆႉၼေႃႈ။ ၵူၺ်းယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈဢမ်ႇပႆႇပွႆႇပၼ်ၶိုၼ်းၶႃႈ။ ၵွပ်ႈၼၼ် ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းသၢင်ႈ သိုၵ်းမၢၼ်ႈဝၼ်းမိူဝ်ႈၼႆႉၼႆႉၼေႃႈ။ ၶႂ်ႈႁႂ်ႈသိုၵ်းမၢၼ်ႈ ယႃႇပေမႃးယိုတ်းဢႃႇၼႃႇၸိုင်ႈမိူင်း ယဝ်ႉၵေႃႈ သိုၵ်းၵေႃႈယူႇဝႆႉႁင်းသိုၵ်းၼႆႉၼေႃႈ။ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းၼႆႉၼေႃႈ။ မိူၼ်ၼင်ႇ မိူဝ်ႈလၢႆပီပူၼ်ႉမႃးၼၼ်ႉၼႆႉၼေႃႈ ပၢၼ်လူင်ပွင်ၸိုင်ႈ ၼၢင်းဢွင်ႇသၢၼ်းသုၵျီႇၶႃႈ။ ဢၼ်ၼႆႉၵေႃႈ တေလႆႈဝႃႈလီယူႇဢိတ်းၼိုင်ႈၼႆႉၼေႃႈ ၵေႃႈဢမ်ႇလီတႄႉၶႃႈ။ သင်ဝႃႈတေလီတႄႉၼႆ သိုၵ်းမၢၼ်ႈ လူဝ်ႇလႆႈၶိုၼ်းဢႃႇၼႃႇပၼ် ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးႁဝ်းၶႃႈ ႁႂ်ႈလႆႈပူၵ်းပွင်ဝၢၼ်ႈမိူင်း ႁႂ်ႈလႆႈဢုပ်ႉပိူင်ႇဝၢၼ်ႈမိူင်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈမီးမႃး ပၢၼ်ၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼၼ်ႉၼႆႉၼေႃႈ။ ႁဝ်းၶႃႈမီးဝၢၼ်ႈမိူင်းႁင်းၵူၺ်းလႄႈႁင်းၶေႃ ဢမ်ႇလႆႈတူၵ်းဝႆႉယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶႃႈ။ တႆးၵေႃႈယူႇမိူင်းတႆး မၢၼ်ႈၵေႃႈယူႇမိူင်းမၢၼ်ႈ ဢမ်ႇလူဝ်ႇလႆႈမႃးသုၵ်ႉယုင်ႈဢူၼ်ၵဝ်း မိူင်းၽႂ်မိူင်းမၼ်း ဢၼ်ၼႆႉတေလီတီႈသုတ်းၶႃႈ။ ၵူၺ်းဝၼ်းၼၼ်ႉတေမႃးထိုင်ယူႇၼႆ ဢၼ်ၼႆႉဢမ်ႇမီးၽႂ်လၢမ်းၶၢတ်ႈလႆႈၶႃႈ။ ပဵၼ်လွင်ႈဢမ်ႇၼႄႈဢမ်ႇၼွၼ်းၼႆႉၼေႃႈ။ ဢၼ်ၼႆႉႁဝ်းၶႃႈ ဢွၼ်ၵၼ်သိုပ်ႇပႂ်ႉတူၺ်း ယဝ်ႉၵေႃႈ ပႂ်ႉမွင်းယူႇ ဢမ်ႇႁူႉဝႃႈၸွင်ႇတေပဵၼ်မႃးလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆၵေႃႈ ဢွၼ်ၵၼ်ၸွႆႈၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ် ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇၼမ်ၼမ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။